ဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ၵူၼ်းၸၢဝ်းၶိူဝ်းႁဝ်း ၵေႃႈ တၢင်ႇယႂ်ႇတူဝ်ၸဝ်ႈၵဝ်ႇ ၼႃႇ တၢင်ႇယႂ်ႇတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း လိုမ်းပႅတ်ႈဝႃႈ ဢၼ်ႁဝ်းၶႃႈ လႆႈတုၵ်ႉယၢပ်ႇၽိုတ်ႇ လႆႈတုၵ်ႉၶယၢပ်ႇၽိုတ်ႇ လႆႈဢၼ် သိုၵ်းမၢၼ်ႈၶီႇၼဵၵ်းတဵၵ်းတဵင်ႁဝ်းမႃး ၶၢဝ်းတၢင်းပီယၢဝ်းၶၢဝ်းႁိုင်ၼၼ်ႉၼႆ ႁဝ်းၶႃႈ မၢင်မူႇမၢင်ၸုမ်း ပီႈၼွင်ႉသိုၵ်းၸၢဝ်းၶိူဝ်း ပီႈၼွင်ႉၸၢဝ်းၶိူဝ်းၶဝ် လိုမ်းပႅတ်ႈၼေႃႈ ပီႈၼွင်ႉၶႃႈၼေႃႈ။ လိုမ်းၵၼ်ၼႆလႄႈ ဢဝ်မႃးပဵၼ်ဢတ်ႉတ တူဝ်ၸဝ်ႈၵဝ်ႇ ၸုမ်းတူဝ်ၸဝ်ႈၵဝ်ႇ ယႂ်ႇၵတ်ႉၶႅၼ်ႇ ဝႃႈၸိူင်ႉၼင်ႇၼႆ။ ပေႃးမႃးထတ်းတူၺ်းတႄႉၼႆ ဢၼ်ႁဵတ်းဢိူဝ်ႈ မိူဝ်ႈလဵဝ်ၼႆႉၼႆ မၼ်းပဵၼ်ငဝ်းလၢႆး မၼ်းမႅၼ်ႈလွင်ႈမႅၼ်ႈတၢင်းၶွင်မိၼ်းဢွင်ႇလၢႆႇ မၢၼ်ႈၵူၺ်းၼႆ ပီႈၼွင်ႉၶႃႈၼေႃႈ။ ဢဝ်မႃးလွင်ႈၸုမ်းလႂ်ၵေႃႈလႅဝ်ႉတႄႉ ၸုမ်းလႂ်ၵေႃႈယဝ်ႉ သိုၵ်းၼႂ်းမိူင်းတႆးႁဝ်းၶႃႈၼႆႉ ဢဝ်မႃးသိုၵ်းပလွင် သိုၵ်းပဢူဝ်း သိုၵ်းထၼု ၼႃႇ သိုၵ်းၵူဝ်းၵၢင်ႉ သိုၵ်းၶၢင် သိုၵ်းမိူင်းလႃး သိုၵ်းဝၢၼ်ႈႁႆး သိုၵ်းလွႆတႆးလႅင်း သိုၵ်းပျီႇတူႉၸိတ်ႉ တင်းမူတ်းတင်းသဵင်ႈ ၸိူဝ်းၼႆႉၼႃႇ သိုၵ်းၸၢၼ်ႈယိပ်းၵွင်ႈၵၢင်ႇ ၼၵ်းၼၵ်း ၼႂ်းမိူင်းတႆးႁဝ်းၵေႃႈ တင်းသဵင်ႈ လႄႈ သိုၵ်းၸၢၼ်ႈယိပ်းၵွင်ႈၵၢင်ႇ ၼၵ်းၼၵ်း ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ တင်းမူတ်းတင်းသဵင်ႈ ဢၼ်မၢၼ်ႈႁုပ်ႈဢဝ်ပႅတ်ႈ ဝႃႈၶၢင် ၶျၢင်း ယၢင်း တႆး ဢၼ်ပဵၼ်လၵ်းလၵ်း ဢၼ်ပဵၼ်မိူင်းယႂ်ႇယႂ်ႇၼၼ်ႉ မိူင်းၶၢင် မိူင်းၶျၢင်း မိူင်းယၢင်း မိူင်းတႆး ၸိူဝ်းၼႆႉၼႃႇ ပီႈၼွင်ႉၼေႃႈ။ ၵွပ်ႈၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ ႁဝ်းၶႃႈဝႃႈ ၼႂ်းမိူင်းတႆးႁဝ်းၶႃႈၵွၼ်ႇၼႃႇ ႁဝ်းၶႃႈၼႂ်းမိူင်းတႆး သိုၵ်းၼႂ်းမိူင်းတႆးႁဝ်းၶႃႈၵွၼ်ႇ ၵဝ်ၵျႃႉမႂ်းၵတ်ႉ ၵဝ်ၵတ်ႉမႂ်းၶႅၼ်ႇ ၵဝ်တႅၼ်ႇမႂ်း မႂ်းတႅၼ်ႇၵဝ် ဢမ်ႇႁူႉဝၼ်းႁူႉၶိုၼ်းဢီႈသင် ပီႈၼွင်ႉၵေႃႈၼႃႇ ၵဝ်လိုင်းမႂ်း မႂ်းလိုင်းၵဝ် ပေႃးမၢၼ်ႈယွင်ႈ ပေႃးမၢၼ်ႈယေႃးၵေႃႈ တၢပ်ႇထႅင်ႈ ပေႃးမၢၼ်ႈပၼ်ၵေႃႈ ႁၢမ်းထႅင်ႈၵၼ်ႁႄႉၼႆ ပီႈၼွင်ႉႁဝ်းၶႃႈၼႃႇ ဢၼ်ႁဵတ်းယူႇၸိူင်ႉၼၼ်ၼႆႉ မၼ်းၸႂ်ႈလွင်ႈတၢင်းဢွၵ်ႇပူၼ်ႉ တႃႇၶီႈၶႃႈမၢၼ်ႈ ႁႂ်ႈၵူၼ်းမိူင်းတႆးႁဝ်းၶႃႈၵေႃႈ ႁူႉႁၼ်ထိုင် ဢၼ်သိုၵ်းၸၢဝ်းၶိူဝ်းလႄႈ သိုၵ်းတႆးႁဝ်းၶႃႈ ႁဵတ်းယူႇၵၼ်ယူႇ မိူဝ်ႈလဵဝ်ၼႆႉၼႆႉ ၵွပ်ႈပိူဝ်ႈဝႃႈ မၼ်းပွင်ႇဝႃႈၸိူင်ႉႁိုဝ်လႃႇၼႆ ဢၼ်ႁဵတ်းယူႇႁင်းၽႂ်မၼ်းၼႆႉ ယူႇပွၵ်ႉတၢင်းတူၵ်းၵေႃႈၵျႃႉ ပွၵ်ႉတၢင်းဢွၵ်ႇၵေႃႈၵျႃႉ ပွၵ်ႉတၢင်းတႂ်ႈၵေႃႈၵျႃႉ ပွၵ်ႉတၢင်းၼိူဝ်ၵေႃႈၵျႃႉ ၸုမ်းတၢင်းတႂ်ႈၵျႃႉ ၸုမ်းတၢင်းၼိူဝ်ၵျႃႉ ၸုမ်းတၢင်းၼႂ်းၵျႃႉ ၵျႃႉႁင်းၽႂ်မၼ်းၼႆႉ မၼ်းၵေႃႈ ယူႇပႃႈတႂ်ႈမၢၼ်ႈၵူၺ်းၼႆႉ။ ၵွပ်ႈပိူဝ်ႈမၢၼ်ႈၵေႃႈ ႁဝ်းမီးသီႇၸုမ်း ႁႃႈၸုမ်း ႁူၵ်းၸုမ်း ၸဵတ်းၸုမ်းၼႆႉ မၢၼ်ႈမီးၸုမ်းလဵဝ်သေတႃႉၼႆႉ မၢၼ်ႈၵေႃႈသမ်ႉယူႇၼိူဝ်ႁူဝ်ႁဝ်းယူႇ။ ပေႃးမၢၼ်ႈႁွင်ႉၼႆ ႁဝ်းၵေႃႈဢမ်ႇလႆႈၵႂႃႇယူႇ။ မိူၼ်ၼင်ႇမၢၼ်ႈႁွင်ႉၸုမ်း NCA ႁႃႈၸုမ်းၵႂႃႇလႄႈ ၵႂႃႇၶဝ်ႈတင်း 3 ဝၼ်း ပီႈၼွင်ႉႁူႉလႆႈလူး။ မီးယၢင်းႁႄႉ လူင်ပွင် ဢီႈသင် ၶိင်ႁႃႈၸုမ်းၼၼ်ႉ ဢၼ်လႆႈၵႂႃႇၵေႃႈ မီးပႃႇတီႇမိူင်းမွၼ်းၼႆႉ တင်း RCSS ၶွင်ႇသီႇၶိုၼ်းၸိုင်ႈတႆး ၼႂ်းပိုၵ်းၵူႈပွၵ်ႈ ပဵၼ် 10 ၸုမ်းၼေႃႈ ပီႈၼွင်ႉၼေႃႈ။ ၵမ်းၼႆႉ ၶဝ်မၢၼ်ႈၼႆႉ မႃးၶႂၢႆးပႅတ်ႈယဝ်ႉၼႃႇ ပဵၼ်ႁႃႈၸုမ်းထႅင်ႈမႂ်ႇ ပီႈၼွင်ႉႁဝ်းဝူၼ်ႉလီလူး။ ပီႈသမ်ႉၼႂ်း NCA မိူင်းၵူႈပွၵ်ႈ မၼ်းမီး 10 ၸုမ်း ၼႆႉဝႃႈ ၶိတ်းဝႃႈ ၼႂ်း 10 ၸုမ်းၼႆႉ 10 ၸုမ်းၼႆႉ မၼ်းတေၼႅၼ်ႈၼႃၶိုင်ၶမ်ႉၵၼ်ၼႆ သမ်ႉၼႅၼ်ႈၼႃၶိုင်ၶမ်ႉၵၼ်ၼႆ မႃးၶႂၢႆးဢွၵ်ႇပႅတ်ႈထႅင်ႈၼႆ ႁႃႈၸုမ်းၵမ်းၼႆႉ ပီႈၼွင်ႉႁဝ်းၶႃႈ။ ၼႆႉၼႃႇ ပီႈၼွင်ႉႁဝ်းၶႃႈ ထိုင်တီႈပႆၵႂႃႇပဵၼ်ၸုမ်းယဝ်ႉၼႆၵေႃႈ မၼ်းယင်းတတ်းဢဵၼ်ႁႅင်းႁဝ်းၶႃႈယူႇ။ ပေႃးႁဝ်းၶႃႈမီးတင်း 10 ၸုမ်း ၸုမ်းႁဝ်းၶႃႈၼမ်မႃးတိၵ်းတိၵ်းၼႆ မၼ်းၸၢင်ႈတေႃႇလွင်းၵၼ်တင်း ပဝ်ႇဝႃႈ ဢၼ်ဝႃႈမၼ်းမီးဢေႃးၸႃႇၼႃႇၶိုၼ်ႈမႃး တေႃႇလွင်းဢသူဝ်းယႃႉလႆႈ။ ၼႆႉပေႃးတေပဵၼ်ႁႅင်းမႃးၵေႃႈ ၼႆႉမၢၼ်ႈမႃးယႃႉၼႂ်းၸုမ်းထႅင်ႈ ယႃႉပဵၼ်ၸုမ်းယွႆႈႁူဝ်ယွႆႈထႅင်ႈ ႁဵတ်းၼႆ ပီႈၼွင်ႉတူၺ်းၸႃႉတူၺ်းလူး။ ၼႂ်းတီႈ ၼႂ်းၵႃႈ NCA 10 ၸုမ်းၼၼ်ႉ မၢၼ်ႈမႃးယႃႉႁူဝ်ယွႆႈထႅင်ႈႁႄႉ မၼ်းမႃးယႃႉပဵၼ်ႁူဝ်ယွႆႈထႅင်ႈႁႄႉ ပီႈၼွင်ႉႁဝ်းၶႃႈ ၼႆႉၼႃႇ။ ႁႃႈၸုမ်းၵေႃႈ သမ်ႉၶဝ်ၵႄႈၵေႃႈ ဢုပ်ႇမၢၼ်ႈမႃး ၼႆ ပီႈၼွင်ႉၶဝ်ၼၼ်ႉၼႃႇ။ ႁႃႈၸုမ်းမၼ်းတိုၵ်ႉဢုပ်ႇၶဝ်တင်း 3 ဝၼ်းၼၼ်ႉ ၵေႃႈဢုပ်ႇမၢၼ်ႈ RCSS ၼၼ်ႉလႄႈၵေႃႈဢုပ်ႇ ပႃႇတီႇမိူင်းမွၼ်းၼၼ်ႉလႄႈၵေႃႈဢုပ်ႇ ပီႈၼွင်ႉမၼ်းလူး။ ၼႂ်း 10 ၸုမ်းၼၼ်ႉ ပေႃးၵမ်ႁူဝ်ၵၼ်လီလီ ၵမ်မႅၼ်ႈလီလီၼႆ ပဵၼ်ႁိုဝ်မႃးၵေႃႈယဝ်ႉ ပီႈၼွင်ႉၶဝ်ၼႃႇ ပုၼ်ႈတဵင်ႈတႄႉ ဢသူဝ်းယႃႉႁွင်ႉၼိုင်ႈၵေႃႈယဝ်ႉ ပေႃးႁဝ်းဢမ်ႇလႆႈၸႂ်ၼႂ်း 10 ၸုမ်းၼၼ်ႉ ႁဝ်းတိုၼ်းၵႂႃႇၼႆ မၼ်းတိုၼ်းပဵၼ်ၸိူင်ႉၼၼ်။ ၼႆႉမွင်းႁႂ်ႈမၢၼ်ႈႁွင်ႉၼႆ ပီႈၼွင်ႉႁဝ်းၵေႃႈ မိူၼ်မိူဝ်ႈ RCSS ၵႂႃႇ တၢင်ႇၸုမ်းသမ်ႉၵႂႃႇ ႁဵတ်းၼႆ ပီႈၼွင်ႉဝူၼ်ႉလီလူး ၼႆႉၼႃႇ။ ၵဝ်ၶႂ်ႈလဵၼ်ႈၼႆတင်းမႂ်း မႂ်းၶႂ်ႈလဵၼ်ႈတင်းၵဝ် ၵဝ်လဵၼ်ႈတင်းမႂ်း မႂ်းၶႂ်ႈလဵၼ်ႈတင်းၵဝ် ႁဵတ်းၼႆၼႃႇ ပီႈၼွင်ႉၼႃႇ။ ၸိူင်ႉၼႆ ႁဝ်းတေလႅတ်းသႂ်ႇၼိူဝ်ႁူဝ်ၵၼ်ၼႆႉ မၼ်းၵေႃႈသမ်ႉပူၼ်ႉမၢၼ်ႈၵႂႃႇ ပီႈၼွင်ႉၼႃႇ။ ႁဝ်းၵေႃႈယူႇပႃႈတႂ်ႈမၢၼ်ႈၵူၺ်းၼႆႉ ၵွပ်ႈပိူဝ်ႈဝႃႈ လွၵ်းလၢႆးဢၼ်တေႁဵတ်းယူႇမိူဝ်ႈလဵဝ်ၼႆႉၼႆႉ ႁဝ်းၵေႃႈၸင်ႇဝႃႈ မိူၼ်ၼင်ႇ TNLA မိူၼ်ၵၼ် ယိုဝ်းမၢၼ်ႈမိူၼ်လဵဝ်ၼႆႉ မိူဝ်ႈယၢမ်းၼၼ်ႉ ယိုဝ်း သဵင်ၶွင်ႇသီႇဢဝ်ၶိုၼ်းတႆး မိူဝ်ႈလဵဝ်မႃး မၢၼ်ႈၵႂႃႇယိုဝ်းၶဝ် မၼ်းၸႂ်ႈၶဝ် မၼ်းၸႂ်ႈ TNLA ယိုဝ်းမၢၼ်ႈၼႃႇ။ မၢၼ်ႈၵႂႃႇယိုဝ်း TNLA ပီႈၼွင်ႉႁဝ်း တွင်ႈၶဝ်ႈၸႂ် လူဝ်ႇလႆႈၶဝ်ႈၸႂ်။ ပေႃးဝႃႈ TNLA ၵႂႃႇယိုဝ်းမၢၼ်ႈမိူဝ်ႈၼႆႉ ၶဝ်ႁၢမ်းၸွမ်းတပ်ႉၸွမ်းတႃႇ တပ်ႉမၢၼ်ႈယူႇၵႃႈလႂ် ႁၢမ်းၶဝ်လမ်းလိုပ်ႈလမ်းသပ်းတိၵ်းတိၵ်းၼႆ။ ဢၼ်ၼၼ်ႉ ပိူၼ်ႈဝႃႈ TNLA ၵႂႃႇလမ်း ၵႂႃႇယိုဝ်းမၢၼ်ႈ ၶဝ်ႈယိုဝ်းမၢၼ်ႈ လမ်းယိုဝ်းမၢၼ်ႈ လမ်းဝႅတ်ႉမၢၼ်ႈ ၼႆႉ ထီႇမၢၼ်ႈ ဢဝ်ၵူၼ်း ႁၢင်ႈႁႅၼ်းသိုၵ်း ၵႂႃႇလမ်း ၵႂႃႇယိုဝ်း TNLA ၼႆႉ မၼ်းပိူင်ႈၵၼ်ၼႃႇ ပီႈၼွင်ႉၼႃႇ။ ၼႆႉၵေႃႈ တေလႆႈဝႃႈၼႃႇ။ ပေႃးၸိူင်ႉၼၼ်ၼႆ ႁဝ်းၸဵၼ်းၸႃးလူး TNLA မီးၵမ်မိူင်းၵူၺ်းၼႆ မၼ်းတေဢၢၼ်းဢဝ်မိူင်းပလွင်ၵွၼ်းၶေႃ တွင်းတေလႆႈ ပီႈၼွင်ႉ ဝၼ်းၼႆႉလူး ပဵၼ်ၵႂၢမ်းလႆႈၶႃႈ။ တႆးႁဝ်းၶႃႈလူး တေဢဝ်မိူင်းၵွၼ်းၶေႃၼႆၵေႃႈ သမ်ႉပႆႇလႆႈၶႃႈ ပီႈၼွင်ႉၼႃႇ။ တႆးႁဝ်းၶႃႈ မိူင်းၵွၼ်းၶေႃ ၵူၺ်းလဵဝ်ၵေႃႈ ဢမ်ႇလႆႈၶႃႈ ပီႈၼွင်ႉၼႃႇ။ မိူၼ်ၼင်ႇ ဢႃႇသီႇယၼ်ႇၼၼ်ႉ မၼ်းၸဝ်ႈတေဢဝ်မိူင်းၵွၼ်းၶေႃ ၵူၺ်းလဵဝ်မၼ်းၼႆၵေႃႈ မၼ်းလႆႈလူး။ မိူၼ်ၼင်ႇ SSPP မိူၼ်ၵၼ် မၼ်းဝႃႈ မၼ်းၵတ်ႉ မၼ်းၵျၢမ်ႉ မၼ်းၶႅၼ်ႇၵွင်ႈတႅၼ်းလီၼႃႇ ၸဝ်ႈသူႉႁဝ်း ၸဝ်ႈပၢင်ႇၾႃႉၼၼ်ႉၵေႃႈ ၼႂ်းမိူင်းၵွၼ်းၶေႃၼႆႉ ယႃႇပေဝႃႈ မိူင်းပွတ်း မိူင်းတင်းမူတ်းဢႃႈ ပွတ်းႁွင်ႇၵူၺ်းၵေႃႈ မၼ်းၸမ်ပႆႇဢဝ်ၵွၼ်းၶေႃလႆႈ ပီႈၼွင်ႉၶဝ်ၼႃႇ။ ပေႃးၵွၼ်းၶေႃလႆႈ မၼ်းတႅပ်းၶေႃးတမ်ႁီမႃလႄႈ ပီႈၼွင်ႉၵေႃႈလႆႈ မၼ်းပွင်ႇၵွၼ်းၶေႃၼႆႉ ပွင်ႇဝႃႈ ပွတ်းႁွင်ႇၼႆႉ ၶူဝ်းၶဵဝ်တေလႆႈပဵၼ်ယႂ်ႇမူတ်း။ ပေႃးဢမ်ႇပဵၼ်ယႂ်ႇၼႆ လႆႈယူႇၸွၵ်းယူႇၸဵင်ႇ ႁင်းၽႂ်မၼ်းၼၼ်ႉ မၼ်းၵေႃႈဢမ်ႇပူၼ်ႉမၢၼ်ႈလူး ပီႈၼွင်ႉၶဝ်ၶႃႈ။ မိူၼ်ၼင်ႇဝႃႈ တဢၢင်းယူႇၸွၵ်းၼိုင်ႈ တဢၢင်းယူႇၸွၵ်းၼိုင်ႈ ၶူဝ်းၶဵဝ်ယူႇၸဵင်ႇၼိုင်ႈ ၵူဝ်းၵၢင်ႉယူႇမုမ်းၼိုင်ႈ ယူႇၸဵင်ႇၼိုင်ႈ ၸွၵ်းၼိုင်ႈ မုမ်းၼိုင်ႈ ႁဵတ်းၼႆ ဝႃႈၼၼ်ၸိုင် မၼ်းၵေႃႈယူႇၽၢႆႇတႂ်ႈမၢၼ်ႈၼႆႉၶႃႈလူး ပီႈၼွင်ႉၶႃႈ။ သင်ၸိူဝ်ႉဝႃႈ မိူၼ်ဝႃႉၼႆႉ ဝႃႉမၼ်းယူႇၸွၵ်းၵူၺ်းမၼ်းဢေႇ ၵူၺ်းမၼ်းၼၼ်ႉ မၼ်းၵႂႃႇၵပ်းမၢၼ်ႈ မၢၼ်ႈၵေႃႈၵဵဝ်ႇလူၺ်ႈမၼ်း တႄႇဝႃႈမၼ်းယူႇၼႂ်းၼင်လိၼ်မၢၼ်ႈယူႇ။ ၵူၺ်းၼႃႇ လၢႆးႁဵတ်းလၢႆးသၢင်ႈ လၢႆးဢုပ်ႉပိူင်ႇ လၢႆးၽွင်းငမ်း လၢႆးၵိၼ် လၢႆးၵႃႉ လၢႆးၶၢႆ တင်းမူတ်းၼႆႉ မၢၼ်ႈလႆႈတိုဝ်းၶဵၵ်ႈယၢင်ႇမၼ်း မၼ်းၵေႃႈလႆႈတိုဝ်းၶဵၵ်ႈသင်မၢၼ်ႈ။ ဢၼ်ၼၼ်ႉလႄႈ ပွင်ႇဝႃႈ မၼ်းပူၼ်ႉ မၼ်းဢွၵ်ႇပူၼ်ႉမၢၼ်ႈလႆႈ ပီႈၼွင်ႉၼႃႇ။ ၵူၺ်းၼႃႇ မၼ်းပႆႇပဵၼ်မိူင်းလႆႈၼႆၵူၺ်း ၶိုဝ်းလႃႇ မၼ်းပဵၼ်မိူင်းလႆႈ ၵွပ်ႈပိူဝ်ႈမၼ်းၵေႃႉလဵဝ် မၼ်းပဵၼ်မိူင်းလႆႈလူး ပီႈၼွင်ႉၶႃႈ။ မၼ်းပႆႇပဵၼ်မိူင်းလႆႈ မၼ်းၵေႃႈတိုၵ်ႉႁႃယွၼ်း တိၵ်းတိၵ်းၼၼ်ႉၼႃႇ ယွၼ်းၼိမၢၼ်ႇ တိၵ်းတိၵ်းၼၼ်ႉၼႃႇၵေႃႈ ၼႆၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ႁဝ်းၶႃႈလႃႈ မႃးလၢတ်ႈ ပီႈၼွင်ႉသိုၵ်းၸၢဝ်းၶိူဝ်းၶဝ် ၵေႃႈ မၢင်ၵေႃႉဝႃႈ ၸုမ်းၼၼ်ႉၵႃႈ ၸုမ်းၼၼ်ႉၵႃႈ ယိုဝ်းၵၼ်တေႃႇပေႃးတၢႆ လၢႆၸူဝ်ႈလၢႆပၢၼ်မႃးၵေႃႈ မၼ်းတိုၼ်းၵွၼ်းၶေႃလႆႈ မၼ်းတိုၼ်းၵတ်းယဵၼ်လႆႈၶႃႈ ပီႈၼွင်ႉၶႃႈ။ မီးၼႂ်းလွင်ႈသုၵ်ႉသၵ်ႉတူၺ်း။ ဢၼ်ၼႆႉၵေႃႈ ႁဝ်းမႃးလၢတ်ႈၼႄၵႃႈတီႈမိုဝ်းႁဝ်းၶႃႈ လဵၵ်ႉလဵၵ်ႉတေႃႇယႂ်ႇ တေႃႇႁၼ်မႃးမိူဝ်ႈလဵဝ်ၼႆႉ ယိုဝ်းမၢၼ်ႈၼႆႉ လႆႈၵွၼ်းၶေႃ ပႆႇလႆႈၵွၼ်းၶေႃလူး တေႃႇမိူဝ်ႈလဵဝ်ၵေႃႈ ပႆႇလႆႈၵွၼ်းၶေႃၶႃႈလူး ပီႈၼွင်ႉၶႃႈ။ မိူၼ်ၼင်ႇၸဝ်ႈမူးႁိင်းဝႃႈ ယိုဝ်းတီႈမိူဝ်ႈလႂ် ၶူဝ်းၶဵဝ်ဝႃႈ ယိုဝ်းမၢၼ်ႈတီႈမိူဝ်ႈလႂ် မၢၼ်ႈၼမ်ပႆႇဢွၵ်ႇပွတ်းႁွင်ႇ ယႃႇဝႃႈတေဢွၵ်ႇ မၢၼ်ႈၼမ်မႃး ၼမ်မႃးၼမ်ပွတ်းႁွင်ႇထႅင်ႈ ၸိူင်ႉၼႆ ပီႈၼွင်ႉႁဝ်းဝူၼ်ႉလီလူး။ ပေႃးမၢၼ်ႈယိုဝ်းမၢၼ်ႈလၢႆလၢႆ ၵေႃႈယိုဝ်းၽႂ်ယိုဝ်းမၢၼ်ႈၼႆလူး။ ပေႃးၵေႃႉၼႆႉတုၵ်ႉၶ ၵေႃႉၼၼ်ႉၵိၼ်ၵျေႃႇလေႃႇၵွၵ်း၊ ပေႃးၸုမ်းၼၼ်ႉတုၵ်ႉၶ ၸုမ်းၼၼ်ႉၵေႃႈၵိၼ်ၵျေႃႇလေႃႇၵွၵ်း။ ႁဵတ်းၼႆၵၼ်ၼႆၼႃႇ၊ ၵဝ်ၵေႃႈလႆႈသႃႇ မႂ်းလႆႈၼႃႇ ၵဝ်လႆႈၼႃႇ မႂ်းလႆႈသႃႇ ႁႂ်ႈၼႆၵႂႃႇၵၼ် ႁင်းၵႂႃႇမၼ်းၼႆ ႁႂ်ႈယူႇၵိၼ်ယူႇၵူၺ်း။ ၼၼ်ႉၼႃႇ ပီႈၼွင်ႉၵေႃႈ တၢင်းမႆႈပိူၼ်ႈထိုင်ႁဝ်း တၢင်းမႆႈႁဝ်းထိုင်ပိူၼ်ႈ ဝူၼ်ႉႁႂ်ႈၼၼ်ႉၼႃႇ။ ပေႃးမၢၼ်ႈမႃးယိုဝ်းႁဝ်းလီဢႃႈ ပေႃးႁဝ်းမႆႈ ႁႂ်ႈၼႆၼႃႇ ပေႃးမၢၼ်ႈယိုဝ်းႁဝ်းလီဢႃႈ ႁႂ်ႈၼၼ်ႉၼႆလူး ပီႈၼွင်ႉႁဝ်းၶႃႈ။ မၢင်ၸုမ်းၼွင်ႉၸုမ်းႁဵတ်းၼႆႉ ဢၼ်ႁဵတ်းမိူဝ်ႈယၢမ်းလဵဝ်ၼႆႉ ဢေႃးၸႃႇဢၼၢၼ်ႇႁဝ်း တႃႇတေတေႃႇလွင်းဢႃႈ ဢၸူဝ်းယႃႉမိူင်းမၢၼ်ႈၼႆႉ မၼ်းမီးလူး ပီႈၼွင်ႉၶႃႈ။ ပဵၼ်လႆႈလူးၼႆ ၼႂ်းသိုၵ်းၸၢဝ်းၶိူဝ်းၼၼ်ႉ မူတ်းမိူဝ်ႈၼႃႇ။ ပႆႇပဵၼ်လႆႈလူး။ ပေႃးႁဝ်းမီးဢေႃးၸႃႇၼႃႇ တေႃႇလွင်းသိုၵ်းမိူင်းမၢၼ်ႈ တေႃႇလွင်းဢၸူဝ်းယႃႉမၢၼ်ႈၼႆ ႁဝ်းဢုပ်ႇၵုမ်ၵၼ်လႆႈလူး ပီႈၼွင်ႉၶႃႈ။ ပေႃးမၼ်းပၼ်ႁဝ်းယိုဝ်းတႄႉၼႃႇ ၼၼ်ႉၼႃႇ ပေႃးမၼ်းပၼ်ႁဝ်းၵေႃႈယိုဝ်း ဝႃႈယိုဝ်းၵေႃႈယိုဝ်းၼၼ်ႉၼႃႇ ပီႈၼွင်ႉ ယိုဝ်းၵေႃႈယိုဝ်းတင်းမူတ်းၼႃႇ။ ၼႆႉဝႃႈယိုဝ်းယၢင်း တႆးသမ်ႉယိုဝ်း ၶၢင်ယိုဝ်း ၶျၢင်းယိုဝ်း ၼႆႉဝႃႈယိုဝ်းယၢင်း ယၢင်းယိုဝ်း ၶၢင်ယိုဝ်း ယၶႅင်ႇဢမ်ႇယိုဝ်း ယၶႅင်ႇၵေႃႈဢမ်ႇယိုဝ်း ၶူဝ်းၶဵဝ်ၵေႃႈဢမ်ႇယိုဝ်း RCSS ၵေႃႈပဵၼ် NCA လႄႈ ဢမ်ႇယိုဝ်း ၸိူင်ႉၼႆ ပီႈၼွင်ႉၶႃႈ။ ၼႆႉၼႃႇ ႁဝ်းဢမ်ႇမီးလွင်ႈတေႃႇလွင်းမၢၼ်ႈလႆႈလူး ပီႈၼွင်ႉၶႃႈ။ မၼ်းၵေႃႈ ၵွင်လင်မၼ်းၸၢၼ်ႈ ၵူၼ်းဢၼ်ယိုဝ်းၼႆႉ မၼ်းၵေႃႈၵႂႃႇယိုဝ်းၸုမ်းယၢင်းႁေ ၵႂႃႇယိုဝ်းၼၼ်ႉႁေၼႆ မၢၼ်ႈ မၼ်းဢၸူဝ်းယႃႉလူး ပီႈၼွင်ႉႁဝ်း ၵူၼ်းလီလူး ၼႆႉၼႃႇ။ ၶႂ်ႈၼႄဝႃႈ ပေႃးႁဝ်းၽွမ်ႉၵၼ်မိူဝ်ႈလႂ်ၸိုင် ပေႃးႁဝ်းၽွမ်ႉၵၼ်လႆႈမိူဝ်ႈလႂ်ၼႆႉ ႁဝ်းမီးဢေႃးၸႃႇဢႃႇၼႃႇ တႃႇတေတေႃႇလွင်းမၢၼ်ႈလႆႈ တေႃႇလွင်းဢၸူဝ်းယႃႉလႆႈၼႃႇ။ ပိူၼ်ႈႁွင်ႉမႁႃႇမိၵ်ႈၼႆႉၼႃႇ ပီႈၼွင်ႉ ဢမ်ႇၸႂ်ႈမႁႃႇမိၵ်ႈလူး ဢမ်ႇၸႂ်ႈမႁႃႇမိၵ်ႈ ဢမ်ႇၸႂ်ႈမႁႃႇမိၵ်ႈ ဢၼ်ပူၼ်ႉမႃးၼၼ်ႉႁေလႄႈ မႃးႁူမ်ႈၸိုင်ႈႁူမ်ႈမိုၼ်း မႃးလမ်းယိုဝ်း RCSS တွင်းၵႂႃႇၼၼ်ႉၼႃႇ မၼ်းဢမ်ႇၸႂ်ႈၼၼ်ႉၼႃႇ ပိူၼ်ႈႁွင်ႉမႁႃႇမိၵ်ႈဝႆႉ ပီႈၼွင်ႉၶႃႈ ဢမ်ႇၸႂ်ႈမႁႃႇမိၵ်ႈၵၼ်ၼႃႇ ပီႈၼွင်ႉၶႃႈၼႃႇ။ မိူၼ်ၼင်ႇၶူဝ်းၶဵဝ်ၶဝ်ၶႃႈ ပႃးဝႃႉ ပႃးပလွင်တဢၢင်းၼႆႉ မႃးလမ်းယိုဝ်း RCSS ပီႈၼွင်ႉႁဝ်း မၢၼ်ႈၼွင်ႉ တဵမ်ဝၢၼ်ႈတဵမ်မိူင်းၶႃႈၼႃႇ မၼ်းၸႂ်ႈလူး ပီႈၼွင်ႉၶႃႈ။ ဢၼ်ၼၼ်ႉ ပိူၼ်ႈႁွင်ႉမႁႃႇမိၵ်ႈ ဢမ်ႇၸႂ်ႈမႁႃႇမိၵ်ႈ ပီႈၼွင်ႉၼႃႇ။ ပိူၼ်ႈမႃးၸွႆႈ ပိူၼ်ႈၶႂ်ႈယိုဝ်း ပိူၼ်ႈၶႂ်ႈလႆႈႁၢင်ႈ ၶႂ်ႈလႆႈၼႃႈတီႈၵုမ်းၵမ်မၼ်း ဢၼ်ၽွၼ်းမၼ်းၼၼ်ႉၵူၺ်း ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၸင်ႇဝႃႈ ပီႈၼွင်ႉၵူၼ်းမိူင်းတႆးႁဝ်း သိုၵ်းတႆးႁဝ်း လီပွင်ႇၸႂ်ၶႃႈယူႇၼႆႉ ၵိၼ်မႃးၵၼ်ၵူႈဝၼ်းၵူႈဝၼ်း ပူၼ်ႉမႃးပဵၼ် 40 50 ပီမႃးၼႆႉၵေႃႈ ယင်းတေမိူၼ်ႁဵတ်းမိူၼ်ၵဝ်ႇတိၵ်းတိၵ်းၼႃႇ ဢဝ် မီးၽႅၼ်ၵၢၼ်လၢႆးမႂ်ႇထႅင်ႈၼႆၵေႃႈ ဢမ်ႇၸႂ်ႈၵေႃႈၶႃႈယူႇၼႆ သူၸဝ်ႈတေယူႇပိူင်ၵဝ်ႇပၵ်းၵဝ်ႇတိၵ်းတိၵ်းၼႆ။ ၵၢၼ်တိုၵ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈပၵ်းၵဝ်ႇပိူင်ၵဝ်ႇလူး ပီႈၼွင်ႉႁဝ်းၶႃႈ။ ၶိူင်ႈယိပ်းၵေႃႈ ဢမ်ႇၸႂ်ႈပိူင်ၵဝ်ႇဢႃႈ။ ၽႅၼ်ၵၢၼ်သိုၵ်း ၽႅၼ်ၵၢၼ်တိုၵ်းၵေႃႈ ဢမ်ႇမိူၼ်ပိူင်ၵဝ်ႇ။ မိူဝ်ႈလဵဝ် မၼ်းၸႂ်ႉတရူၼ်းဝႃႈ ၸႂ်ႉတႆးဢၼ်ၼၼ်ႉဝႃႈ GPS ဝႃႈ ၸႂ်ႉဢိၼ်ႇထႃႇၼႅတ်ႉဝႃႈ ပီႈၼွင်ႉႁဝ်း မိူဝ်ႈလဵဝ်ၼႆႉ မူႇၵူႈပွၵ်ႈလႄႈ ၸႂ်ႉမၢၵ်ႇႁူဝ်လိူင်ဢၼ်ၼႆႉ ၵွင်ႈၸၢၵ်ႈဢၼ်ၼႆႉ ၼႆႉပေႃးလူး ၼေႃႈ ပီႈၼွင်ႉၼေႃႈ။ ၸႂ်ႉမၢၵ်ႇႁူဝ်လိူင်ႁႄႉ ၵွင်ႈၸၢၵ်ႈႁႄႉ ၼႆႉပေႃးလူး မၢၵ်ႇ 8006 ဢၼ်ႁႄႉၼႆႉၼႃႇ။ မိူဝ်ႈလဵဝ်ၼႆႉ တေႃႈလူး ပိူၼ်ႈယိုဝ်းၵၼ်ၼႃႇ ယၢင်းႁၢမ်းမၼ်း မၢၼ်ႈၸိူဝ်းၼၼ်ႉ တူၺ်းလူး ပီႈၼွင်ႉႁဝ်းၶႃႈ။ မၢၼ်ႈၵေႃႈ မႆႈၶိုဝ်း မႆႈဢဝ် 035 ပီႈၼွင်ႉႁဝ်း မႃးပေႉႁႂ်ႈပေႉပလွင်ႈၼၼ်ႉ တူၺ်းလီလီလူးၼၼ်ႉ သွၼ်ၼႄႁႂ်ႈ ၸုမ်းလုၵ်ႉၽိုၼ်ႉ ပေႃးသၢၼ်ၶတ်းမၼ်းမီးလူး မၼ်းၵႂႃႇတၢင်းလိၼ်ၵေႃႈလႆႈဢဝ် ဢၼ်ၼၼ်ႉၵေႃႈ ပေႉႁႂ်ႈပေႉ ပေႉႁႂ်ႈယဝ်ႉလူး ပီႈၼွင်ႉႁဝ်းၶႃႈ။ ပဵၼ်ၸႂ်လူး ၵႂႃႇယိုဝ်းဢဝ်ၵႂၢမ်းမႅင်းလႄႈလူးၼၼ်ႉ ပီႈၼွင်ႉမၢၼ်ႈၼၼ်ႉ ၸႂ်ႉၶိူင်ႈမိၼ်ၵေႃႈပွႆႇ မၢၵ်ႇၵေႃႈပွႆႇ ပွႆႇမၼ်းဢဝ်သိုၵ်းမၼ်းၵေႃႈပွႆႇၵေႃႈလႆႈလူး ပွႆႇသၵ်း 50 60 လုၵ်ႈလွႆႁူၺ်ႇၼၼ်ႉ တေၵႂႃႇလႆႈမူတ်း ၵူၼ်းၼၼ်ႉတေၵွႆၵႂႃႇလႆႈ ပီႈၼွင်ႉႁဝ်းၶႃႈ ၵွႆမၼ်းၶၢမ်ႇလႆႈယူႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ သိုၵ်းၵေႃႈလႄႈၼႃႇ ဢဝ်ဝၼ်းမိူဝ်ႈၼႆႉၵေႃႈ ၵိုတ်းလိုမ်းၵၼ်ၼႃႇ ပီႈၼွင်ႉၶႃႈၼေႃႈ။